မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 5 လိူၼ်ထီႉ 12 ပီဢင်းၵိတ်ႉ 2019 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆး မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ။ ၶမ်ႈၶိုၼ်းၼႆႉ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႃႇၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ပၢင်ၵုမ် PPST ယဝ်ႉတူဝ်ႈလီငၢမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း ၵိုတ်းယိုဝ်း NCA ၸတ်းႁဵတ်းပၢင်ၵုမ် ၸုမ်းၼႃႈၵၢၼ်ငမ်းယဵၼ် PPST တီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆး ၶၢဝ်းတၢင်းႁိုင် 3 ဝၼ်းၼႆႉၼေႃႈ ဝၼ်းထီႉ 2 3 4 ၼႆႉၼေႃႈ သေမီးၽူႈဢွၼ်ႁူဝ်ၽႂ်မၼ်း ၶိုၼ်ႈႁွတ်ႈဢုပ်ႇဢူဝ်းၵၼ်လႄႈ ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇၼႆယဝ်ႉၼႆႉၼေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းလူင်းလၢႆးမိုဝ်း NCA EAO ပႃးဝႆႉဝႃႈ လွင်ႈဢၼ်လူင်ပွင်ၸိုင်ႈမၢၼ်ႈ တေၵႂႃႇတေႃႇသူႈ ၵႄႈလိတ်ႈပၼ်ႁႃ ဢၼ်မိူင်းၵမ်ႇပီႇယႃႇ ပိုတ်ႇလွင်ႈဢဝ်တၢင်းၽိတ်း တီႈလုမ်း တႅပ်းတတ်းတြႃး ICJ ၼၼ်ႉၼႃႇ မၼ်းၼႄဝႃႈ လူင်ပွင်ၸိုင်ႈမၢၼ်ႈၵေႃႈ ႁပ်ႉဢဝ်ပုၼ်ႈၽွၼ်းယူႇသေ ဢဝ်လွင်ႈမၢၼ်ႇမႅၼ်ႈ ၸိုဝ်ႈၸႂ်ႈလႄႈ လွင်ႈၽဵင်ႇပဵင်းဢွၵ်ႇၼႄၼႆယူႇယဝ်ႉ။ သင်မိူင်းႁူမ်ႈတုမ် မျၢၼ်ႇမႃႇ ႁဵတ်းသၢင်ႈလႆႈၸွမ်းၼၼ်ႉၼႃႇ ၶေႃႈမၼ်ႈၵႅၼ်ႇ ဢၼ်လႆႈတူၵ်းလူင်းမိုဝ်းၸွမ်းၵူႈမိူင်းလႄႈသင် ၽေႃႇၼမ်ႉၽေႃႇတူဝ် ၼႄလႆႈလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈလႄႈ လွင်ႈငမ်းယဵၼ်ၼႂ်းမိူင်းၼႆၸိုင် ၼႂ်းတူင်ႇဝူင်းၵူႈမိူင်းမိူင်းၼၼ်ႉၼႃႇ မိူင်းႁူမ်ႈတုမ်မျၢၼ်ႇမႃႇၵေႃႈ တေမီးၸိုဝ်ႈသဵင်မႃးၼႆယူႇ။ ဝၢႆးပၢင်ၵုမ် PPST ယဝ်ႉတူဝ်ႈၼၼ်ႉၼႃႇ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လၢတ်ႈဝႃႈ ၼႂ်းပၢင်ၵုမ်ၼႆႉ လၢတ်ႈလႆႈဢုပ်ႇၵၼ်လွင်ႈတႃႇၶိုၼ်းမႄးပိူင်ၶွတ်ႇၽွတ်ႈ PPST JMG PPWT ၸိူဝ်းၼႆႉ ယွၼ်ႉဝႃႈ မိူဝ်ႈဢွၼ်တၢင်း ၸုမ်းလူင်းလၢႆးမိုဝ်း NCA မီးပႅတ်ႇၸုမ်းၵူၺ်းလႄႈ မိူဝ်ႈလဵဝ်သမ်ႉ မီးမႃး 10 ၸုမ်းသေ ၼင်ႇႁိုဝ်ႁဝ်းၶႃႈ ပေႃးတေႁူမ်ႈၵၼ်လႆႈတၢင်းၼႃႈၼၼ်ႉၼႃႇ တေလႆႈမႄးၽိုတ်ႉထႅမ် ထွၼ်ၸိူင်ႉႁိုဝ်ၸိူဝ်းၼႆႉယူႇ လႆႈဢုပ်ႇပႃးလွင်ႈပၢင်ၵုမ် JICM ၼႆႉၼေႃႈ ပၢင်ၵုမ်ၽူႈၼမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 10 ၸုမ်းလႄႈ ၸုမ်းလူင်ပွင်ၸိုင်ႈၼႆႉၼေႃႈ လွင်ႈပၢင်ၵုမ်ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ လႄႈ လွင်ႈၶၵ်ႉၵၢၼ်ငမ်းယဵၼ် ဢၼ်တေၵႂႃႇတၢင်းၼႃႈၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈပၢင်ၵုမ်ၼႆႉၼေႃႈ PPST ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပၢင်ၵုမ် PPST ၼႆႉၵေႃႈ ႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်းတၢင်း 3 ဝၼ်းၼႆႉၼေႃႈ ဝၼ်းထီႉ 2 3 4 ၼႆႉၼေႃႈ မီးၽူႈဢွၼ်ႁူဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မၼ်းၼႃႇ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၵေႃႈ မီးၸဝ်ႈသိုၵ်းလူင်ၸၢႆးငိုၼ်းၼႆႉၼေႃႈ ၽူႈၼမ်းၼႂ်းသွင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ယဝ်ႉၵေႃႈ မီးထႅင်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ထႅင်ႈၵဝ်ႈၸုမ်းၼႆႉၼေႃႈ တင်းမူတ်းၵေႃႈ မီးဝႆႉယူႇ 10 ၸုမ်းၶႃႈ ပီႈၼွင်ႉၽူႈပၼ်ႁႅင်း ၵေႃႈလႆႈဢုပ်ႇဢူဝ်းၵၼ် လၢႆလွင်ႈလၢႆမဵဝ်းၼႆႉၼေႃႈ လွင်ႈၶၵ်ႉၵၢၼ်ငမ်းယဵၼ်ၼႆႉၼေႃႈ လွင်ႈ တေႁဵတ်းႁိုဝ်ၼႆႉၼေႃႈ သၢင်ႈၵၢၼ်ငမ်းယဵၼ် ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ လွင်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ တင်းလူင်ပွင်ၸိုင်ႈမၢၼ်ႈၶႃႈ။ ဢၼ်ၼႆႉၵေႃႈ ႁဵတ်းပၢင်ၵုမ်ၵၼ် တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼႆႉၼေႃႈ ဝၼ်းထီႉ 2 3 4 ၼႆႉၼေႃႈ 3 ဝၼ်းၵေႃႈ ယဝ်ႉတူဝ်ႈလီငၢမ်းၵႂႃႇၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ၶၢဝ်ႇၼႆႉၼေႃႈ လွင်ႈသိုၵ်းမၢၼ်ႈၶဝ်ၼႆႉၼေႃႈ ထူဝ်းသိုၵ်းၶဝ်ႈမိူဝ်း ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ယဝ်ႉၵေႃႈ ပဵၼ်ပၢင်တိုၵ်း ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇလႆႈမီး သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ သုၼ်ႇတႅပ်းတတ်းတၢင်းၶေႃၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တိုၵ်ႉလႆႈယူႇ ယၢပ်ႇၵိၼ်းၸႂ်ၼႆႉၼေႃႈ ႁႃၵိၼ်လဵင်ႉတွင်ႉ ယူႇဝၼ်းလႂ်ဝၼ်းၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တိုၵ်ႉလႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၵၼ်ယူႇၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼႆႉၼေႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ မိူဝ်ႈဝၼ်းထီႉ 4 လိူၼ်ထီႉ 12 2019 ၶႃႈ ပလိၵ်ႈမၢၼ်ႈႁႃႈၵေႃႉၼႆႉၼေႃႈ ဢၼ်ယူႇတီႈလၢၼ်ႇဝၢၼ်ႈပၢၵ်ႇၵုၵ်ႉ ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်းၼၼ်ႉၼႆႉၼေႃႈ ပိုတ်းယိုဝ်းလူတ်ႉၵႃးၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်သေ ႁဵတ်းႁႂ်ႈလူတ်ႉၵႃးလႆႈလူႉၵွႆၼႆႉၼေႃႈ မၢၵ်ႇလူတ်ႉ လႆႈတႅၵ်ႇၵႂႃႇၼိုင်ႈလုၵ်ႈၼႆႉၼေႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ မီးပႃႈၼၢင်းၵေႃႉၼိုင်ႈ ၵႂႃႇလူႇသွမ်းႁဵတ်းၵၢၼ်လီၵုသူဝ်ႇ တီႈဢၼ်သင်ႇၶႃႇၸဝ်ႈၶဝ် တိုဝ်းၵမ်ပရိဝတ်ႈယူႇၼႂ်းဝတ်ႉၼၼ်ႉသေ မိူဝ်ႈၽွင်းတေပွၵ်ႈၶိုၼ်း တိုၵ်ႉႁေႃႈလူတ်ႉၵႃး ဢွၵ်ႇဝၢင်းၽၵ်းတူဝတ်ႉ သမ်ႉမီးပလိၵ်ႈမၢၼ်ႈႁႃႈၵေႃႉ ဢဝ်ၵွင်ႈငႃႈမၼ်းၼၢင်းလႄႈ ၵိုင်ႉၵၢင်ႉလႆႈတူၵ်းၸႂ်ၵူဝ်ႁႄသေ ၸင်ႇထွႆလူတ်ႉၶဝ်ႈၵႂႃႇ ၼႂ်းဝတ်ႉၶိုၼ်း။ ၽွင်းၼၼ်ႉ ပလိၵ်ႈမၢၼ်ႈသမ်ႉမီးလွင်ႈပိုတ်းယိုဝ်းသႂ်ႇလူတ်ႉၵႃး သၢမ်ၵမ်းလႄႈ ႁဵတ်းႁႂ်ႈလူတ်ႉၵႃးလႆႈလူႉၵွႆ ယိုဝ်းတိူဝ်ႉမၢၵ်ႇလူတ်ႉတႅၵ်ႇၵႂႃႇၼိုင်ႈလုၵ်ႈ။ ပႃႈၵေႃႉႁေႃႈလူတ်ႉတႄႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်ဝႃႈၼႆၼေႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈသင်ႇၶႃႇၸဝ်ႈၶဝ် တေဢၢင်ႈထၢႆႇႁၢင်ႈဝႆႉပဵၼ်သၢၵ်ႈသေႇလၵ်းထၢၼ်ၼၼ်ႉၼႃႇ ပလိၵ်ႈမၢၼ်ႈမီးလွင်ႈႁႄႉႁၢမ်ႈ ဢမ်ႇပၼ်ထၢႆႇႁၢင်ႈငဝ်းတူင်ႉသင်သေ လွင်ႈဢၼ်ပိုတ်းယိုဝ်း ႁဵတ်းႁႂ်ႈလူတ်ႉၵႃး ၶူဝ်းၶွင်ၵူၼ်းမိူင်းလူႉၵွႆၼၼ်ႉၵေႃႈ ဢမ်ႇမီးလွင်ႈတေသၢႆႈတႅၼ်းၶိုၼ်းသေ ၼႅတ်ႈၶိုၼ်းႁေႃႈၵႃးၶဝ်ဢွၵ်ႇၵႂႃႇဝႃႈၼႆၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇႁၢႆႉၶွင်ပီႈၼွင်ႉၸၢဝ်းၶိူဝ်းမိူင်းသူၼ်လႆႈၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ မႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသူၼ်လႆႈၸိုင်ႈတႆးႁဝ်းၶႃႈ သေဢမ်ႇၵႃး ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသူၼ်လႆႈၸိုင်ႈတႆးၶႃႈ ပီႈၼွင်ႉၽူႈပၼ်ႁႅင်း လႆႈထုၵ်ႇတၢင်းသိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း မႃးပီယၢဝ်းၶၢဝ်းႁိုင်ယဝ်ႉၶႃႈ ၶၢဝ်းတၢင်း 72 ပီၶႃႈ ပီႈၼွင်ႉၽူႈပၼ်ႁႅင်း။ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼႆႉ ဢမ်ႇပႆႇမီးလွင်ႈၽဵင်ႇပဵင်း ဢမ်ႇပႆႇမီးလွင်ႈ တႅပ်းတတ်းတၢင်းၶေႃ ဢမ်ႇပႆႇမီးလွင်ႈၽဵင်ႇပဵင်းသင်ၼႆႉ ၵွပ်ႈၼႆလႄႈ ပီႈၼွင်ႉၸၢဝ်းၶိူဝ်းမိူင်းသူၼ်လႆႈၸိုင်ႈတႆးႁဝ်းၶႃႈ လူဝ်ႇလႆႈပွင်ႇၸႂ်ၵၼ်ၼႆႉၼေႃႈ လူဝ်ႇလႆႈႁူပွင်ႇတႃလႅင်း ဢၼ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၼႆႉၵေႃႈ ဢိင်ၼႂ်မႃးတီႈၶၢဝ်ႇဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ၵွပ်ႈၼႆလႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသူၼ်လႆႈၸိုင်ႈတႆးႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉ တီႈႁဝ်းၶႃႈလူဝ်ႇလႆႈမႃး ၽွမ်ႉႁူမ်ႈၵၼ်ၶႃႈ ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ လူဝ်ႇလႆႈၸွႆႈၵူၼ်းတႆးမိူၼ်ၵၼ်ၼႆႉၼေႃႈ။ ယႃႇပေၵႂႃႇၸွႆႈၸၢဝ်းၶိူဝ်းပိူၼ်ႈၼႆႉၼေႃႈ ယႃႇပေၵႂႃႇၵမ်ႉထႅမ်ပၼ်ၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ၵွပ်ႈဝႃႈ သင်ဝႃႈႁဝ်းၶႃႈၵႂႃႇၸွႆႈၵမ်ႉထႅမ်ပၼ်ၸၢဝ်းၶိူဝ်းပိူၼ်ႈၼႆႉၵေႃႈ တေဢမ်ႇၽွမ်ႉၵၼ်လႆႈသေပွၵ်ႈၼႆႉၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႆႉၵေႃႈ ပီမႂ်ႇတႆးႁဝ်းၶႃႈ ပီ 2114 ၼႆႉယဝ်ႉၼႆႉ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၵူႈဝၢၼ်ႈၵူႈမိူင်း ယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆႉၼေႃႈ ပေႃးဝႃႈပဵၼ်ပီႈၼွင်ႉတႆးၵေႃႈ ႁႂ်ႈမႃးၸွႆႈၵၼ်ၼႆႉၼေႃႈ။ တီႈဢၼ်ပီႈၼွင်ႉတႆးႁဝ်းၶႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ် လႆႈပၢႆႈၽၢတ်ႇယၢၼ်ႁိူၼ်းယေးၵၼ်ယူႇဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၽွၼ်းမႃးၸၢၵ်ႇပီႈၼွင်ႉတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ၵွပ်ႈဝႃႈၶႃႈ ယူႇၵဝ်ယူႇမႂ်း ၵျႃႉၵဝ်ၵျႃႉမႂ်းၼႆႉၼေႃႈ။ ၵွပ်ႈၼႆလႄႈ ၵၢၼ်တီႈပီႈၼွင်ႉတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆၵေႃႈ တေလႆႈပဵၼ်လွင်ႈယုပ်ႈယွမ်းၶွင်ပီႈၼွင်ႉတႆးၶႃႈတႄႉတႄႉၼႆႉၼေႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇၸၢဝ်းၶိူဝ်းပိူၼ်ႈၼႆႉၼေႃႈ၊ ၸၢဝ်းၶိူဝ်းပိူၼ်ႈၼႆႉၼႆႉ ပိူၼ်ႈတေၽွမ်ႉႁူမ်ႈၵၼ်ၼႆႉၼေႃႈ၊ ယဝ်ႉၵေႃႈၸွႆႈလိူဝ်ၵၼ်ၶႃႈ။ ဢၼ်ၼႆႉၶႃႈ ပီႈၼွင်ႉၽူႈပၼ်ႁႅင်း ဢၼ်ၼႆႉၵေႃႈၶႃႈ ၵေႃႈဢမ်ႇလႆႈမႃးသေမႃးၼႄ ပီႈၼွင်ႉတႆးၶႃႈၼႆႉၼေႃႈ၊ ၵူၺ်းၵႃႈ မႃးမူၼ်ႉမႄးလႄႈ မႃးထတ်းသၢင် မႃးလၢတ်ႈၼႄလွင်ႈတႄႉမၼ်းၵူၺ်းၼႆႉၼေႃႈဝႃႈ ပီႈၼွင်ႉတႆးႁဝ်း ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ၊ ဢမ်ႇဝႃႈမႃးယူႇဝႆႉၼႂ်းမိူင်းၸိုင်ႈထႆး ၸိူဝ်းပႆႇပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ တိုၵ်ႉမီးဝႆႉယူႇတင်းၼမ်ၼႆႉၼေႃႈ၊ တိုၵ်ႉဝႃႈၵဝ်ၵဝ်မႂ်းမႂ်း ၸုမ်းၵဝ်ၸုမ်းမႂ်းၼႆႉၼေႃႈ၊ ၵျႃႉၵဝ်ၵျႃႉမႂ်းၼႆႉႁႃႉ။ ဢၼ်ၼႆႉမၼ်းၵေႃႈ ဢမ်ႇပဵၼ်ၽွၼ်းလီသင်ၼႆႉၼေႃႈ၊ တႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈဢဝ်ၼႆႉၼေႃႈ လွင်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ပဵၼ်ယႂ်ႇၼႆႉၼေႃႈ။ လွင်ႈသုၼ်ႇတူဝ်ႁဝ်းၶႃႈၵေႃႈ ဢဝ်ဝႆႉႁႂ်ႈၵွၼ်ႇၼႆႉၼေႃႈ၊ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ၼႆႉၼေႃႈ၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်းႁႃႉ။ ဢၼ်ၼႆႉတေလီတႄႉတႄႉၼႆႉၼေႃႈ၊ သင်ဝႃႈႁဝ်းၶႃႈမႃးႁူမ်ႈႁွမ်းၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆႉၼေႃႈ မိူင်းသၼ်လွႆၸိုင်ႈတႆး တီႈယၢမ်းၵတ်းယဵၼ်ၼႆႉၼေႃႈ ဢမ်ႇမီးၵတ်းယဵၼ်မႃးယႃႉၼမ်ယဝ်ႉ။ ဢၼ်ႁဝ်းၶႃႈလႆႈပူၵ်းပွင်ဝၢၼ်ႈမိူင်းတႆး မိူၼ်ၼင်ႇ ဝၢၼ်ႈၸဝ်ႈၾႃႉႁဝ်းၶႃႈ ဝၢၼ်ႈၵူႈမွၼ်ႇမႃးယႃႉႁဝ်းၶႃႈ ယၢမ်ႈလႆႈပူၵ်းပွင်ဝၢၼ်ႈမိူင်းမႃးဝႆႉၼၼ်ႉ ႁဝ်းၶႃႈၵေႃႈ တေဢမ်ႇမီးမၼ်းၼၼ်ႉၶိုၼ်းမႃးထႅင်ႈယဝ်ႉ။ ႁဝ်းၶႃႈ တိုၵ်ႉယူႇၵဝ်ယူႇမႂ်း ၵျႃႉၽႂ်ၵျႃႉမႂ်း တေလႆႈဢမ်ႇလႆႈၶိုၼ်းႁွင်ႉၵၼ်ၼႆႉၵေႃႈ ၶႂ်ႈၸူးၸွမ်းတႄႉတႄႉၼေႃႈ တႄႉၶႃႈ ဝႃႈယူႇဝႆႉဝၢၼ်ႈလႂ်မိူင်းလႂ် မိူင်းထႆး ဝႃႈမိူင်းၶမဵၼ် မိူင်းဢမေႇရိၵႃႇ မိူင်းလႂ်တဵမ်ဝႃႈၼႆႉၼေႃႈ မႃးၸွႆႈၵၼ်ၼေႃႈ မႃးႁွင်ႉၵၼ်ၵႂႃႇ လႆႈယဝ်ႉ လႆႈယဝ်ႉ လႆႈယဝ်ႉ။ ၶၢဝ်းယၢမ်းၼၼ်ႉၵေႃႈ ႁဝ်းၶႃႈၼႆႉ 2020 ၵေႃႈ တေမႃး လႆႈယဝ်ႉ လႄႈ ၶၢဝ်းယၢမ်းယဝ်ႉ ၶၢဝ်းယၢမ်းယဝ်ႉၵေႃႈ တေလႆႈမႃးၽွမ်ႉႁူမ်ႈၵၼ်သေလႄႈ ၵေႃႈ သူႇၵႂႃႇၸွမ်းၵၼ်ၶႃႈ လႆႈၸွမ်းၵၼ်ဝႃႈ ၸွႆႈၵၼ်ဢဝ်ၸွင်ႇလႆႈၶႃႈ ၶႃႈဝႃႈ